မႂ်ႇသုင်ၶႃႈ မႂ်ႇသုင် ၵူႈၵေႃႉၵူႈၵူၼ်း ၵူႈၶုၼ်ၵူႈၼၢင်းၼႆၶႃႈၼေႃႈ၊ ၵူႈဝၢၼ်ႈၵူႈမိူင်းၼႆၶႃႈ။ ဢွၼ်ၵၼ်မႃးၶႃႈ ပီႈၼွင်ႉၸိူဝ်ႉၶိူဝ်းႁဝ်းၶႃႈ ဢၼ်တီႈသူင်ထွမ်ႇၽဵင်းၵႂၢမ်းၼႆၶႃႈၼေႃႈ။ မိူဝ်ႈၼႆႉၶႃႈၶဝ်တေဢဝ်ၽဵင်းၵႂၢမ်းဢၼ်လႆႈၸိုဝ်ႈဝႃႈ တႆးဢိူၺ်း ယႃႇဢမ်ႇယႃႉၵၼ်တူၵ်းၼႆၶႃႈၼေႃႈ။ တႆးဢိူၺ်း ဢမ်ႇၸူၵ်းၵၼ်ၸႂ်မွင်ၼႆၶႃႈၼေႃႈ။ မႃး မႃးၶႃႈ တႆးဢိူၺ်း ၸွႆႈၵၼ်ပွင်ၼႆၶႃႈ ပီႈၼွင်ႉၶႃႈ မႃးၶႃႈ။ ၵွပ်ႈပိူဝ်ႈဝႃႈ ၶၢဝ်းယၢမ်းပဵၼ် ၶူဝ်ႇဝိတ်ႉ 19 ၼႆႉၼႆ ၼင်ႇႁိုဝ်ပီႈၼွင်ႉၶႃႈ ၵူႈဝၢၼ်ႈၵူႈမိူင်း ပေႃးတေဢမ်ႇၶီႈဢမ်ႇမွင်ၼၼ်ႉၼႆ ပီႈၼၢင်းၸဝ်ႈပၢႆးမွၼ်း ၼၢႆးမွၼ်ႇၵေႃႉၼႆႉ တေႁွင်ႉၵႂၢမ်း မိူဝ်ႈၼႆႉပဵၼ်ၽၢႆႇၶိူဝ်းႁၵ်ႉလၢႆလၢႆၶႃႈၼေႃႈ ပီႈၼွင်ႉၶႃႈ။ ပႂ်ႉထွမ်ႇၶႃႈ။ လွႆးလွႆးၶႃႈၼေႃႈ။ မႃးပၼ်ႁႅင်းၵၼ်လၢႆၵေႃႉယဝ်ႉၶႃႈၼႆႉ။ မႂ်ႇသုင်လီထွမ်ႇယူႇၶႃႈၼႆၶႃႈၼေႃႈ။ ဢေႃႈၶႃႈ မႃးၵၼ်ၵူႈၵေႃႉၶႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ ၼႂ်းမိူင်းၵူၼ်းႁဝ်းၶႃႈၼႆႉၼႆ ပေႃးဢမ်ႇမီးႁၵ်ႉၼႆ ႁဝ်းၶႃႈယူႇဢမ်ႇလႆႈၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၶႃႈ လူဝ်ႇလႆႈႁၵ်ႉၵၼ်ၼႆၶႃႈၼေႃႈ။ ၶႃႈ ၸဵမ်ၽူႈယိင်းၽူႈၸၢႆး ၵူၼ်း 3700 ၼႆၶႃႈၼေႃႈ။ ၸၢဝ်းၶိူဝ်းမိူင်းသၼ်လွႆ ၸိုင်ႈတႆးႁဝ်းၶႃႈၼႆႉ ၵူႈၵေႃႉၵူႈၵူၼ်းၼႆၶႃႈ ႁႂ်ႈလႆႈထွမ်ႇငိၼ်းၵၼ်ၶႃႈၼေႃႈ။ ဝတ်ႉတီႈသႂ်မႃး ၶႃႈပွတ်း လွတ်ႈႁွႆး ယုမ်ႉလွႆးဢွၼ်ႇ မေႃလၢတ်ႈၵႂၢမ်းမႃးဝၢၼ်။ ၼႂ်းၼႆႉ ၶၼ်တၢၼ်ႇမႃးၼိုင်ႈၵမ်း ၼိုင်ႈၵမ်းၵေႃႈၼေႃႈ ၼွင်ႉပေႃးယုမ်ႇ သဵင်ၵႂၢမ်းၶႃႈ သဵင်ၵႂၢမ်း။ ဝႆႉသဵင်ဢွၼ်ႇဝၢၼ် ထုၵ်ႇမႅၼ်ႈယၢမ်းမိူဝ်ႈ သူပီႈၵပ်းသိုပ်ႇသၢႆ ၶေႃႈတိတ်းတႃတၢင်း။ ယၢမ်းမိူဝ်ႈၽႆးၼႅတ်ႈ ယၢမ်းမိူဝ်ႈၽႆးၼႅတ်ႈ သူပီႈၶဵဝ်ၶိုၼ်ႈမႃး ၶိုၼ်ႈမႃးၵေႃႈ ၸႂ်သမ်ႉပေႃးလီ လိုမ်းဝၼ်းတၢင်းၶီယဝ်ႉၼႃႇ ပီႈဢိူၺ်းၼႃႇ ပီႈဢိူၺ်းၼႃႇၼေႃႈ။ သင်ဝႃႈမိူဝ်ႈလႆႈငိၼ်းသဵင် ၸၢႆးလဝ်ႈ လၢတ်ႈၼႄၸူးႁဝ်း ၼိုင်ႈၶႅၼ်းႁၵ်ႉသပ်း ဢမ်ႇဢၢၼ်းသၼ်ႇသေလႄႈ ဢၼ်ၼႃႇသင်။ ၵၢၼ်ႁၵ်ႉၵၼ်ၼႃႇ ၼိုင်ႈႁိုင်ၼိုင်ႈၶႅၼ်း ႁၵ်ႉၼၵ်းယႂ်ႇၼမ်တွၼ်း ၶဝ်ၼမ်မႃးတွၼ်း။ ၼႄႇၼႄႇ ႁၵ်ႉလႆႈၸူမ်းယုမ်ႇ ၸူမ်းယုမ်ႇယုမ်ႇ တႃဢွၼ်ႇၶႂ်ႈပဵမ်မွႆး ပဵမ်မွႆး ၶဝ်ႈၶိင်ႇသူလႄႈႁဝ်းၼွၼ်း။ ယွၼ်းႁႂ်ႈတၢင်းႁၵ်ႉသူလႄႈႁဝ်း ယူႇၼိူင်းၶိုင်ႈၽဵင်ႇၽဵင်ႇ မိူၼ်ၼွင်ႉယိင်း ၼိင်းယွင်ႈပႆမွင်သူ မိူၼ်ၼိင်းယွင်ႈ ၼွင်ႉယိင်းပႆမွင်သူ ၼႆၼႃႇ ၼႆၼႃႇၼေႃႈ။ ပဵၼ်ၼႆၶႃႈ ပီႈၼွင်ႉၶႃႈ ဢွၼ်ၵၼ်မႃးထွမ်ႇၼႆၶႃႈၼေႃႈ။ သင်ဝႃႈလွင်ႈ ပေႃးလၢတ်ႈတၢင်းႁၵ်ႉၼႆၵေႃႈ မၼ်းၵႃႈသၢႆႁၵ်ႉတၢင်းၶိုၼ်း။ ၼႆႉၼႆႉ သူႁၵ်ႉတေႃႇႁၵ်ႉၵၼ်ၼႆ မၼ်းပဵၼ်မႃးၵျေႃႇၸႂ်သိူဝ်း တီႈၸႂ်သိူဝ်း။ မိူဝ်ႈၼႆႉႁိုဝ်ဝႃႈ ဝၼ်းၼႆႉ တေႁၵ်ႉၶုၼ်ပီႈပေႃးတေႃႇၵမ်ႇၽႃႇ သုတ်းသဵင်ႈဝၢႆးႁၢႆ သုတ်းသဵင်ႈဝၢႆးႁၢႆ ၼေႃႈ တေႃႇပေႃးထဝ်ႈပေႃးတၢႆ ဝႃႈၼႆဢေႃႈၼေႃႈ။ သင်ဝႃႈၼႆၼႆႉ ပီႈၼွင်ႉတေႁၵ်ႉသူႁိုင်ႁိုင် ထိုင်လႂ်ၵေႃႈ တေသပ်းသွမ်း ႁွမ်ပႃးသဵၼ်ႈတၢင်းသၢႆ ၼေႃႈ သဵၼ်ႈတၢင်းသၢႆ။ ႁၢႆပႅတ်ႈတၢင်းႁိူဝ်းၼူၼ်း ယဝ်ႉပေႃးလႆႈႁၼ်ၼႃႈတႃပီႈ ႁဝ်းယုမ်ႉသိုဝ်ႈတေႃႇၵၼ်မႃး ၵၼ်ၼႃႇမႃး။ ပီႈၼႃႈၶႃႈ ထွမ်ႇလႄႈလႄႈၶႃႈၼႃႈ။ သမ်ႉဝႃႈပီႈယူႇၼိုင်ႈဝၢၼ်ႈ ၼွင်ႉယူႇယိင်ႈတွင်ႇ ၼၼ်ႉၼေႃႈ ပီႈဢႃႈ သမ်ႉဝႃႈပီႈယူႇၼိုင်ႈဝၢၼ်ႈ ၼွင်ႉယူႇၼိုင်ႈတွင်ႇ ယွၼ်းပဵၼ်မွၵ်ႇဢွၼ်ႇႁွမ်လွင်ႈၼႃႈ ပီႈၼႃႈၸွမ်းၼင်ႇတၢင်းႁၵ်ႉသွင်ႁၢၼ်။ ၵွပ်ႈပိူဝ်ႈပီႈၼၢင်း ပႆႇယၢမ်ႈမီးၵေႃႉဢၼ်ပီႈၼၢင်းႁၵ်ႉၼႆလႄႈ ပီႈၼၢင်းၵေႃႈၶႂ်ႈဢဝ်ၵိုတ်းဢဝ်ၶၢမ်ႇၼႆၶႃႈၼေႃႈ။ ပႃးႁၵ်ႉၵၼ်မႃးႁူမ်ႈပဵၼ်ၼိုင်ႈ မီးၵတိသၸ်ႉၸႃႇသွင် သဵင်တီႈၼႂ်းၵႄႈၼူမ်သၢႆ မီးၵတိသၸ်ႉၸႃႇသွင် သဵင်တီႈၼႂ်းၵႄႈၼူမ်သၢႆ ဝႃႈၼႆဢေႃႈ ဝႃႈၼႆၼေႃႈ။ ထွမ်ႇလွႆးလွႆးၼႆၶႃႈၼေႃႈ။ လွင်ႈတၢင်းႁၵ်ႉဢၼ်ဝႃႈၼၼ်ႉၼႆ ၽႂ်လႂ်ၵေႃႈမီးၵူႈၵေႃႉၼႆ ၼင်ႇႁိုဝ် ၵူၼ်းၸၢႆးမၢဝ်ႇဢၼ်ႁဝ်းၶဝ်ၼႂ်းမိူင်းထႆး မႃးမိူင်းတႆး ႁႂ်ႈမီးၽွၼ်းလီတွၼ်ႈတႃႇၸိူဝ်ႉၶိူဝ်း ၼၢင်းယိင်းတႆးႁဝ်းၼၼ်ႉၼႆ ႁႂ်ႈမီးၵတိသၸ်ႉၸႃႇႁၵ်ႉၵၼ်ၼႃႈ ၼွင်ႉၸၢႆးပီႈႁဝ်းဢိူၺ်း။ လွင်ႈတၢင်းႁၵ်ႉၼႆႉ ဝႆႉပၼ်ၸႂ်ၵႂႃႇလုမ်းလုမ်း ပေပၼ်ႁဝ်းသုမ်း ႁၵ်ႉၵူၺ်းဢမ်ႇၵႃး သမ်ႉႁဵတ်းလိူဝ်သူႇ။ ပဵၼ်ၼႃႈၸိူင်ႉႁိုဝ်ၵေႃႈ ပေႃးလၢတ်ႈတၢင်းႁၵ်ႉၼႆၵေႃႈ မၼ်းၵႃႈသၢႆႁၵ်ႉတၢင်းၶိုၼ်း။ ၼႆႉၼႆႉ သူႁၵ်ႉတေႃႇႁၵ်ႉၵၼ်ၼႆႉ မၼ်းပဵၼ်မႃးၵျေႃႇၸႂ်သိူဝ်း ၸႂ်သိူဝ်း။ မိူဝ်ႈၼႆႉဝႃႈ ဝၼ်းၼႆႉ တေႁၵ်ႉၶုၼ်ပီႈပေႃႈ တေႃႇၵမ်ႇၽႃႇ သုတ်းသဵင်ႈဝၢႆးႁၢႆ တေႁၵ်ႉပေႃႈတေႃႇ သူလႄႈႁဝ်း ထဝ်ႈမၵ်းမၢႆၵၼ် ဝႃႈၼႆ ဝႃႈၼႆၼေႃႈ။ သင်ဝႃႈၼႆၼႆႉ ပီႈၼွင်ႉတေႁၵ်ႉသူႁိုင်ႁိုင်ၼႃႇ ထိုင်လႂ်ၵေႃႈ တေသပ်းသွမ်း ႁွမ်ပႃးသဵၼ်ႈတၢင်းသၢႆ ၼေႃႈ သဵၼ်ႈတၢင်းသၢႆ။ တီႈသၸ်ႉၸႃႇ သွင်သဵင်တီႈၼႂ်းၵႄႈၼူမ်းႁူဝ် ၼေႃႈ ၼႆႉႁဝ်းသွင်သဵင်တီႈၼႂ်းၵႄႈၼူမ်းသၢႆ မၢင်ပွၵ်ႈယိင်းမျႃးတီႈဢွၼ် သူၵေႃႈတၢင်းႁွင်ႉၵႂၢမ်းၼႆႉတၢင်းဢၢႆယဝ်ႉၼႃႇ ယဝ်ႉၼႃႇၼေႃႈ။ ဢဝ်လွႆးလွႆးၶႃႈ လီထွမ်ႇယူႇၶႃႈ ၼႆၶႃႈၼေႃႈ။ ဢေႃႈၶႃႈ ပီႈၼၢင်း ၼၢင်းသၢမ်ပွႆးဢႃႈၼေႃႈ ၵေႃႈပၼ်ႁႅင်းၼႆၶႃႈ လွႆးလွႆးၶႃႈ ၼႆၶႃႈၼေႃႈ။ ပႂ်ႉထွမ်ႇထႅင်ႈၶႃႈၼေႃႈ။ မူတ်းတီႈသၢႆလဝ်ႈ သၢႆသဝ်းမိူင်းၵႆ ၶႅၼ်းပဵၼ်လၢႆႁူၺ်ႈလၢႆလွႆမိူင်းၵူၼ်း ၵေႃႈၼေႃႈ ၼႂ်းယိင်းဢၼ်တီႈၶႂ်ႈလၢတ်ႈႁႃ တႃၽႅမိုၼ်း တႃၽႅမိုၼ်း ဝူၼ်ႉႁၼ်ပီႈပွမ် မေႃလိုမ်းသိုဝ်ႈမေႃလိုမ်း။ ဢေႃႈၶႃႈ မႂ်ႇသုင်ၵူႈၵေႃႉၶႃႈ။ လွင်ႈတၢင်းႁၵ်ႉၼႆႉ သမ်ႉမႃးၸုပ်ႈဢဝ်ၼမ်ႉသမ်ႉမုၵ်ႉတလႃႇ တႅင်ႇၼႄၵႂၢင်ႈၵၢင်ဢႃႇၵႃႇ ၵေႃႈပႆႇပဵင်း ၶိုၼ်းၼႃႈလႆႈတင်ႈ ႁၵ်ႉၼၢင်းၵႅၼ်ႇၼႃႈၵိုမ်း တီႈၼႃႈၵိုမ်း။ ဢေႃႈၶႃႈ ယိၼ်းလီယိၼ်းၸူမ်း လီထွမ်ႇမိူၼ်ၵၼ်ၼႆၶႃႈၼေႃႈ။ ၶိုမ်းၶိုပ်ႈၶႃႈၼႃႈၼေႃႈ ၶိုမ်းမႃးၶိုပ်ႈၶႃႈ ၼပ်ႉလိူၼ်ၼပ်ႉမႃးဝၼ်းၼႃႈ မုင်ႈမွင်း ႁႂ်ႈတၢင်းႁၵ်ႉႁႃ ၶွပ်ႈမႃးဝႆႉ လႄႈၼေႃႈ ၼႆႉ ပီႈသၢဝ်ထုင်ႉလိၼ်တွၼ်ႈမိူင်းၸိုင်ႈထႆး ႁႃႈမိူင်းၸိုင်ႈတႆးၵေႃႈၼေႃႈ ၼွင်ႉပႆႇပွင်ႇ ယႃႇပေဝႃႈၼေႃႈ မီးမေႃၸဝ်ႈၵႂၢမ်းယွင်ႈ သင်ပေမႃးလၢတ်ႈၵႂၢမ်းၼမ် ယႃႇပေဝႃႈ မီးမေႃၸဝ်ႈၵႂၢမ်းယွင်ႈ တၢင်းႁၵ်ႉပေမႃးလၢတ်ႈၵႂၢမ်းၼမ် ၼႃႈၼေႃႈ ၼႃႈၼေႃႈ။ သင်ဝႃႈၼႆၼႆႉ ပီႈဢႃႇၼႃႇ ႁၵ်ႉၼႆႉသိူဝ်းလူၼ်ႉ ၶိူဝ်းၵူၼ်းၼင်ႇၵၼ်ၼႆႉ ဢမ်ႇလိူၵ်ႈ ဢမ်ႇလိူၵ်ႈမီးၽၢၼ်ၼေႃႈ ႁၵ်ႉၵၼ်ၼေႃႈ။ ပၢၼ်ၵူႈသႅၼ်း ၵူႈသႅၼ်း ႁၵ်ႉၵၼ်ၼႆႉ မၼ်းပေမႃး ဢုၼ်ႇၸႂ်ၵူႈၼၢင်းယိင်း ၼေႃႈ ပေမႃးဢုၼ်ႇၸႂ်ၵူႈၸၢႆးယိင်း။ ႁၵ်ႉၼႆႉ ႁၵ်ႉၼႆႉ ၸပ်းသႂ်ႇတီႈၽႂ်ၵေႃႈ ၵေႃႈလႆႈၵေႃႈ ႁဝ်းလူဝ်ႇမေႃထိင်းၶႃႈ မေႃထိင်း။ ပဵၼ်ပီႈႁိုဝ်လႆႈ ပေႃးဢမ်ႇမေႃႁၵ်ႉၵၼ်ၵေႃႈ ၸပ်းမႆႈၶႂ်ႈလႆႈၸူမ်းယုမ်ႇ သိုပ်ႇယုမ်ႇ ၶႂ်ႈႁၵ်ႉမၢင်ပွၵ်ႈပေႃးပွင်ႇ ၵႂၢမ်းလိုဝ်းၵႂၢမ်းသႅၼ် မၢင်ပွၵ်ႈပေႃးႁွင်ႉၵႂၢမ်းၵေႃႈ မၼ်းပွင်ႇၵႂၢမ်းလိုဝ်းၵႂၢမ်းသွၼ် ၵေႃႈႁၵ်ႉၽိတ်းၽွၼ်း ဝႃႈၼႆႁႃႉ ဝႃႈၼႆႁႃႉၼေႃႈ။ ၸိူင်ႉၼႆၶႃႈၼေႃႈ ၼႆႉ မိူဝ်ႈၼႆႉၼႆႉၶႃႈၼေႃႈ ႁဝ်းၶႃႈတေၶိုၼ်းသိုပ်ႇႁွင်ႉယူႇၼႆၶႃႈ ပဵၼ်တၢင်းႁၵ်ႉၼႆၶႃႈၼေႃႈ။ ပေႃးဝႃႈဝၼ်းတၢင်းႁၵ်ႉၼႆ ယႃႇပေဝႃႈလိူၵ်ႈဝၼ်းတၢင်းႁၵ်ႉၼႆၶႃႈၼေႃႈ။ ပီႈၼွင်ႉတႆးႁဝ်းၶႃႈ ႁႂ်ႈႁၵ်ႉၵၼ်ၼမ်ၼမ်။ လွင်ႈႁဝ်းၶႃႈၽွမ်ႉႁူမ်ႈၵၼ်ၼႆႉၼႆႉ မၼ်းယူႇတီႈႁဝ်းႁၵ်ႉၵၼ်ၶႃႈဢေႃႈ ပီႈၼွင်ႉ။ ဢမ်ႇဝႃႈၸၢဝ်းၶိူဝ်းလႂ် ပိူၼ်ႈႁၵ်ႉၵၼ်ၼႆ ပိူၼ်ႈၶိုၼ်ႈယႂ်ႇၼႆၶႃႈၼေႃႈ။ ဢၼ်တီႈလႆႈမႃးထွမ်ႇသဵင်ၵႂၢမ်းပီႈၼၢင်းမိူဝ်ႈၼႆႉၼႆႉ ၼၢႆးမွၼ်ႇမိူဝ်ႈၼႆႉၼႆႉၼႆ ပဵၼ်ဢၼ်ႁၵ်ႉၶိူဝ်းယဝ်ႉၼႆၶႃႈ။ ပီႈၼွင်ႉႁဝ်းၶဝ်ပၼ်ႁႅင်းၼႆႉ ယူႇတီႈပီႈၼွင်ႉႁဝ်းၶဝ်တင်းၼမ်ယဝ်ႉၶႃႈ ၼႆၶႃႈၼေႃႈ။ ဢမ်ႇဝႃႈမိူင်းလႂ် မိူင်းတႆးႁႃႉ မိူင်းၶႄႇ မိူင်းထႆး ပီႈၼွင်ႉတႆးႁဝ်းၶႃႈ မၼ်းဢမ်ႇၵေႇၵေႇ ၼႆၶႃႈ ၼမ်တႄႉတႄႉ ၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ မၼ်းလုၵ်ႉတီႈသၢႆႁၵ်ႉႁဝ်းၶႃႈမႃး ၼႆၶႃႈ။ ပေႃးဝႃႈတႆးႁဝ်းၶႃႈႁၵ်ႉၵၼ်ၼႆ လွင်ႈတႅၵ်ႇယႅၵ်ႈၵၼ်ၵေႃႈဢမ်ႇမီး ၼႆၶႃႈ။ ၵွပ်ႈပိူဝ်ႈၸိူင်ႉႁိုဝ်ၼႆ မၢဝ်ႇတႆးႁဝ်းၶႃႈၵူႈၵေႃႉၼႆၵေႃႈ ယႃႇပေႁဵတ်းလႆႈၼိူဝ်ၼၢင်းယိင်းတႆး၊ ၼၢင်းယိင်းတႆးၵေႃႈ ယႃႇပေႁဵတ်းလႆႈတေႃႇၽူႈၸၢႆးတႆး ၼႆၶႃႈ။ ႁႂ်ႈဢၼ်ၼႃႈႁိူၼ်းဢုၼ်ႇၸႂ်ၼၼ်ႉၼႆႉ ယႃႇပေယႃႉၵၼ်တူၵ်း ယႃႇပေၸုၵ်းႁႂ်ႈၵၼ်မွင် ၼႆၶႃႈၼေႃႈ။ ဢၼ်ၼႆႉတႄႉ တွၼ်ႈတႃႇၸဝ်ႈပၢႆးမွၼ်းၵေႃႉၼႆႉၼႆႉ သင်ၸိူဝ်ႉမၼ်းၸၢင်ႈၸၼ် ၶၢဝ်းယၢမ်းလႂ်ၼႆတႄႉ ၶႂ်ႈမီးၵေႃႉဢၼ်မႃးႁၵ်ႉယူႇ ၼႆၶႃႈ။ ပေႃးဝႃႈပိူၼ်ႈမႃးႁၼ်ႁၢင်ႈႁၼ်ၽၢင် သမ်ႉဢမ်ႇႁၵ်ႉယဝ်ႉ ၼႆၶႃႈ။ ၶႃႈတေလၢတ်ႈၼႄပိုၼ်းတႄႉတူဝ်ၸဝ်ႈၵဝ်ႇ ၼႆၶႃႈ။ တၢင်းႁၵ်ႉၼႂ်းၵႄႈသၢႆလူမ်းၼႆႉၼႆႉ မၢင်ပွၵ်ႈၵေႃႈၸူမ်း ၼႆၶႃႈ။ မၢင်ပွၵ်ႈၼႆႉ ႁဝ်းပႂ်ႉမွင်းၵေႃႉဢၼ်ႁဝ်းႁၵ်ႉၵေႃႈ သမ်ႉဢမ်ႇသိုပ်ႇ ဢမ်ႇၵပ်းမႃး ၽႆးဢွၼ်ႇမၼ်းၵေႃႈၶဵဝ်ဝႆႉၼႆ မုင်ႈမွင်းဝႃႈတေသူင်ႇသဵင်ဢွၼ်ႇၸူးႁဝ်းၵေႃႈ သမ်ႉဢမ်ႇသူင်ႇ ၼႆၶႃႈၼေႃႈ။ တေမႃးႁဵတ်းလႆႈၼေႃႈ မၢဝ်ႇတႆးဢိူၺ်း ၼႆၼေႃႈ။ ယႃႇပေႁဵတ်းလႆႈတေႃႇၵၼ်ႁဵတ်းၼၼ်လေႃႈ ၼႆၶႃႈၼေႃႈ။ ဢၼ်ၼႆႉတေလၢတ်ႈတၢင်ႇပၼ်ၼွင်ႉၼွင်ႉၶဝ်ၽွင်ႈ ၼႆၶႃႈ။ ဢေႃႈၶႃႈ ၼၢင်းယိင်းဢိူၺ်း ဝႆႉၸႂ်ၶႅင်ၶႅင်ၼႃႇ။ ဝၼ်းၼိုင်ႈၵေႃႈ ၵေႃႉႁၵ်ႉသူၼၼ်ႉ တေမႃးၸူးသူယူႇ ၼႆၼေႃႈ။ ၵူၼ်းၸၢႆးၶဝ်ၼႆႉ ၶဝ်ၵျိူၵ်ႈႁဝ်း ၶဝ်ၵျိူၵ်ႈၼမ်ႉၸႂ်ၼၢင်းယိင်းႁဝ်း ႁႂ်ႈမၼ်းမၼ်ႈၵိုမ်း ယဝ်ႉၵေႃႈ ယႃႇပေမီးလၢႆၸႂ် ၼႆၶႃႈ။ ၵေႃႈ ၼွင်ႉၼွင်ႉၶဝ် ဢၼ်ႁၵ်ႉၵၼ်ၼႂ်းသၢႆလူမ်းၼႆၵေႃႈ ပေႃးတေဝႃႈ လိူၵ်ႈဢၼ်လွတ်ႈလႅဝ်းလႄႈၼႆ ၽူႈၸၢႆးၶဝ် သမ်ႉဝႃႈ ႁဝ်းဢမ်ႇမီးၽႂ် ၼႆၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ၶႅၼ်းဢဝ်ၶိုၼ်းပႂ်ႉထွမ်ႇထႅင်ႈၶႃႈ ၼႆၶႃႈ။ တေသိုပ်ႇၶိူဝ်းႁၵ်ႉသေလႄႈ ၶိုၼ်းမႃးလၢတ်ႈၼႄ ၼႆၶႃႈၼေႃႈ။ ဢေႃႈၶႃႈ ပၼ်ႁႅင်းယဝ်ႉ ၼႆၶႃႈ။ ပၼ်ႁႅင်း မၢၵ်ႇမႃး တၢင်းႁဝ်းၽွင်ႈၶႃႈ ၼႆ တၢင်းလႂ်ၶႃႈ ၼႆၶႃႈ။ ၸဝ်ႈပၢႆးမွၼ်း ၼၢႆးမွၼ်းၵေႃႉၼႆႉ ၵႆႉၶူဝ်ၼႃႇၶႃႈ ၼႆၶႃႈၼေႃႈ။ ပီႈၼွင်ႉၶဝ်ၵေႃႈ တေလႆႈယုမ်ႉလႆႈၶူဝ်ၸွမ်း ၼႆၶႃႈ။ ဢမ်ႇမီးတၢင်းၶီတၢင်းငဝ် ၼႆၶႃႈၼေႃႈ။ မၢင်ၵေႃႉတေဝႃႈ ပီႈၼၢင်းမျၢတ်ႈတီႈ ၶၢဝ်းၶူဝ်ႇဝိတ်ႉ 19 ၼႆႉ ၶၢတ်ႇၵၢၼ်ၶၢတ်ႇငၢၼ်း လႅတ်ႇၵေႃႈမႆႈ ႁွၼ်ႉၵေႃႈႁွၼ်ႉ ၼႆၶႃႈၼေႃႈ။ ဢၼ်ၼႆႉၶႃႈ ယႃႇလူဝ်ႇဢဝ်ၼမ်ႉၵႂၢမ်းဢၼ်ႁူတ်းပၼ် ၼႆၶႃႈ ပီႈၼွင်ႉဢိူၺ်း။ ဢေႃႈၶႃႈ ႁၵ်ႉၽူႈယိင်း ႁၵ်ႉႁူဝ်ၸႂ်ၽူႈယိင်း ၼႆၶႃႈ။ ပႂ်ႉထွမ်ႇသေၵမ်းၶႃႈ။ ႁူဝ်ၸႂ်ၽူႈယိင်း ႁၵ်ႉၼိူဝ်ၵူၼ်းၸၢႆး မွၵ်ႈၵႃႈႁိုဝ်ၼႆ ၶႃႈၶဝ်တေဢဝ်ႁဵတ်းတင်ႈတူဝ်ပၼ် သၢဝ်သၢဝ်လႄႈ ၼၢင်းယိင်းတႆးႁဝ်းၵူႈၵေႃႉ ၼႆၶႃႈ။ ႁႂ်ႈဢၼ်မၢဝ်ႇတႆးႁဝ်း ပေႃးလႆႈပွင်ႇၸႂ်ၼိူဝ်တၢင်းႁၵ်ႉၼၢင်းယိင်းႁဝ်း လုၵ်ႈႁူဝ်ၸႂ်ၼၢင်းယိင်းႁဝ်းၼႆႉ လီဢဵတ်းလူတႄႉၶႃႈဢေႃႈ ၼႆၶႃႈၼေႃႈ။ မႂ်ႇသုင်ႁပ်ႉတွၼ်ႈယူႇၶႃႈ ၼႆၶႃႈ။ သင်ဝႃႈၼႆၼႆႉ သူသမ်ႉမႃးၶႅၼ်းပဵၼ်လၢႆမိူင်း ယင်းမႆႈသၢႆတႃသွင်ႁႃး ယင်းႁဵၼ်းၶိုၼ်ႈၼိူဝ်ၽႃႈၵႂၢင်ႈၵၢင် မိူဝ်းၶွပ်ႈၵၼ်တီႈၼႆႈ လိူတ်ႈလႄႈႁၵ်ႉဢႃႈ။ ဢဝ်ၶႃႈ မၢဝ်ႇမၢဝ်ႇဢိူၺ်း လွင်ႈတၢင်းႁၵ်ႉၼႆႉ သူၵေႃႈမီးမိူၼ်ၼင်ႇၼၢင်းယိင်းယူႇႁႃႉ ၼႆၶႃႈၼေႃႈ။ ႁဵၼ်းၶိုၼ်းလႄႈပီႈ ႁဵၼ်းၶိုၼ်းလႄႈပီႈ ၶဝ်တဵင်ၶိုၼ်း တဵင်ၶိုၼ်း ပိုၼ်းမိူင်းသမ်ႉလပ်း သိင်ႇယဵၼ်ဝႆႉတၢင်းမိူင်း။ တၢင်းႁၵ်ႉဢွၼ်ႇမၢဝ်ႇလႄႈသၢဝ် တၢင်းႁၵ်ႉဢွၼ်ႇၽူဝ်မေး ၶွပ်ႈၵၼ်တီႈၼႂ်းလိူၼ် ၼႆၶႃႈၼေႃႈ ပီႈၼွင်ႉတႆးႁဝ်းၶႃႈ။ သမ်ႉဝႃႈတူဝ်ဢွၼ်ႇၼႃႇ ၼွင်ႉယူႇၼႂ်း ၸႂ်ဢွၼ်ႇၵွင်းၵွတ်ႇပီႈ ႁိဝ်းမွၵ်ႇႁွမ်သွႆးပၢၼ်သၢင်ႈ တႅင်ႇထုင်ႉလိၼ် တီႈၵိၼ်တီႈသဝ်း တီႈသူလႄႈႁဝ်း ယၢမ်ႈသဝ်းယူႇ မိူင်းႁႆးမိူင်းၵၢၼ် ၼေႃႈ တီႈသူယၢမ်ႈသဝ်းယူႇ မိူင်းႁႆးမိူင်းၵၢၼ် ဝႃႈၼႆႁႃႉ ဝႃႈၼႆႁႃႉၼေႃႈ။ ၵႅၼ်ႇ မိူဝ်ႈၼင်ႇၽႅၼ်ႇလိၼ်ပိုၼ်ႉမိူင်း ၸဝ်ႈၶၢမ်ႇလႅတ်ႇ လူမ်းၽႃႉလူမ်းၽူၼ် ၶၢမ်ႇလႅတ်ႇ ၸဵမ်ၵႄႈလူမ်းၽႃႉသေလႄႈ လူမ်းၽူၼ်သူ သူႁၵ်ႉႁဝ်းႁႃႉ ႁဝ်းႁၵ်ႉသူၵေႃႈ ဝၼ်းၼိုင်ႈ ၼႆႉတီႈ ယိင်ႈပိုင်ႈၵၼ်ၼႆ လွင်ႈလိူတ်ႈမႆႈ လွင်ႈႁွင်ႉလွင်ႈႁႆႈ တိုၼ်းဢဝ်ၶဝ်ႈမႃးၸွမ်း သဵင်ၽူင်းသမ်ႉမႃးၼႆၶႃႈၼေႃႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈၸိူင်ႉၼႆ ပႆႇႁပ်ႉၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ တၢင်းႁၵ်ႉၼႆႉ မၼ်းၶဝ်ႈႁႅင်းၼႃႇယဝ်ႉၼႆၶႃႈ။ ဢေႃႈၶႃႈ ပႂ်ႉသဵင်ၽူင်းယဵၼ်ၵွၼ်ႇၼႆၶႃႈၼေႃႈ။ ထွမ်ႇလွႆးလွႆးၵၼ်ၼႆၶႃႈၼေႃႈ ပီႈၼွင်ႉၶႃႈ။ သင်ဝႃႈၼႆၼႆႉ ႁဝ်းႁၵ်ႉၼႆႉ ဝႆႉမၼ်ႈၵိုမ်းၵႅၼ်ႇ မိူၼ်ၼင်ႇၽႅၼ်ႇၼႃႈလိၼ် ပိုၼ်ႉမိူင်းၸဝ်ႈၶၢမ်ႇလႅတ်ႇ လူမ်းၽႃႉလူမ်းၽူၼ် သူႁၵ်ႉႁဝ်းႁႃႉ ႁဝ်းႁၵ်ႉသူၵေႃႈ ဝၼ်းၼိုင်ႈ ၼႆႉတီႈ ယိင်ႈပိုင်ႈၵၼ်လႆႈ လွင်ႈလိူတ်ႈမႆႈ လွင်ႈႁွင်ႉလွင်ႈႁႆႈ တိုၼ်းဢဝ်မႃးၼႃႈသူဢဝ်ၸွမ်း ၼႆႉၼႆႉ ႁၵ်ႉၼႆႉ ပေႃးလႆႈၼွၼ်းၵွမ်ႈႁွမ်ႁႄ မိုတ်ႈၵၼ်ယဝ်ႉ ဢမ်ႇၶႂ်ႈပၼ်ႁႂ်ႈ တၢင်းႁၵ်ႉပဵင်းဢွၼ်ႇ သူလႄႈႁဝ်းယွမ်း ႁွမ်ႁူမ်ႈဢမ်ႇၽၢတ်ႇ ၼေႃႈ ပီႈၼွင်ႉတႆးၼေႃႈ ႁွမ်ႁူမ်ႈဢမ်ႇၽၢတ်ႇ ၸၢႆးလႄႈယိင်းၼႆႉ ၸိုင်ႁႂ်ႈပေႃးလႆႈပဵၼ်ၼမ်ႉယၢတ်ႇဢွၼ်ႇ သူလႄႈႁဝ်း ထိုၵ်ႇထူပ်းၵၼ် သူလႄႈႁဝ်း ထိုၵ်ႇထူပ်းၵၼ်ၼႃႇၶႃႈၼႃႇၼေႃႈ။ သူလႃႉသတိမႃးၼႃႇယဝ်ႉယဝ်ႉၼႆၶႃႈၼေႃႈ။ လွင်ႈၼႆႉတႄႉ သူလႃႉသတိတႄႉ ဢမ်ႇၸႂ်ႈၼႆၶႃႈၼေႃႈ။ ၵွပ်ႈပိူဝ်ႈႁႃၶၢဝ်ႇၶဝ်ၼႆႉ ပဵၼ်မႃး ၸဝ်ႈပၢႆးမွၼ်းႁၼ်တေႃႇထိုင်တေႃႈလဵဝ် ပႆႇလႆႈၵိၼ်ဢၢင်းတီႈလႂ်သေလုၵ်ႈၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ဝႃႇသၼႃႇပႃး ၵူႈပီႈၼွင်ႉၶဝ် ပဵၼ်ထူပ်းတၢင်းၶီတၢင်းမွင်လႄႈ ၶႃႈၶဝ်ပၼ်ႁႅင်းၼႆၵူၺ်းၶႃႈ။ ယူႇလၢႆလၢႆ ႁႂ်ႈႁွင်ႉၵႂၢမ်းၵေႃႈ ဢမ်ႇႁွင်ႉၼႆၶႃႈၼေႃႈ။ လွင်ႈႁွင်ႉၵႂၢမ်းၼႆႉၼႆၶႃႈ မၼ်းပဵၼ်ၵၢၼ်ပုၼ်ႈၽွၼ်း တွၼ်ႈတႃႇၸဝ်ႈပၢႆးမွၼ်းၵူႈၵေႃႉယူႇယဝ်ႉၼႆၶႃႈ ပီႈၼွင်ႉၶႃႈ။ ယႃႇပေဝႃႈ သူလႃႉသတိမၼ်းၶိုၼ်ႈႁႅင်းၼႃႇၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင် ၼွင်ႉမျႃႉတီႇႁဵတ်းမၢၵ်ႇပၼ်ၸၢႆးယွတ်ႈမိူင်း ယႃႇပႆႇမီးၵေႃႉႁၵ်ႉၼႆၶႃႈၼေႃႈ။ ဢေႃႈၶႃႈ ၵမ်းၶႃႈ ပီႈၸၢႆးယွတ်ႈမိူင်းၶႃႈ။ ဢၼ်ၼႆႉ တၢင်းႁၵ်ႉၽူႈယိင်းပႆႇသုတ်းၼႆၶႃႈၼေႃႈ။ ဢဝ်လွႆးလွႆးၼႆၶႃႈ ဝၢၼ်ႈတၢင်ႉယၢၼ်းၼႆၶႃႈၼေႃႈ။ ၵေႃႉႁွင်ႉၵေႃႈပဵၼ်ၵူၼ်းၵိူတ်ႇ မိူင်းၸႃႇတိတၢင်ႉယၢၼ်းၼႆၶႃႈ။ ဢေႃႈၶႃႈ ပႂ်ႉထွမ်ႇသေၵမ်းၶႃႈ။ ၼႄႇၼႄႇလႄႈ သမ်ႉဝႃႈလၢႆၸႃႉလၢႆပၢၼ်ဝႃႈ ပီႈၵဝ်မိူဝ်းပဵၼ်ဝႃႈလဵင်ႉလူမ် ၼွင်ႉတီႈမိူဝ်းသုမ်း ၵေႃႈၼွင်ႉၼဝ်ႈၼွင်ႉႁွႆ ဢွင်ႇဢွႆႈၶႃႈလႄႈ ပဵၼ်ၸိူင်ႉၼႆၶႃႈဢေႃႈ။ တၢင်းႁၵ်ႉႁဝ်းၶႃႈ ႁူဝ်ၸႂ်ၼၢင်းယိင်းၼႆၶႃႈ။ ပၢၼ်သၢတ်ႈၸၢႆး ပီႈမိူဝ်းၶဝ်ပဵၼ်ၼူၵ်ႉၶဵဝ် ၶိုၼ်ႈမႃးသပ်းမႆႉလမ်း တွၼ်ႈလႂ်ၵေႃႈ ယွၼ်းလႆႈသပ်းမႃးၵိၼ် သီယဝ်ႉၼေႃႈ ၵွတ်ႇၶေႃးၵွင်ႉၵၼ်ၼႃႇလပ်း။ သင်ဝႃႈသၢတ်ႈပၢၼ်ပီႈၵႃႈ ၶဝ်ပဵၼ် ယိူဝ်ႈ ပီႈၵွင်ႉသူပ်းသမ်ႉ ၶၢပ်ႈၶမ်ႈၶႃႈ သဵၼ်ႈတၢင်းႁၵ်ႉၸႅတ်ႈၸႅတ်ႈ ပီႈပိုၼ်းပီႈပႅတ်ႈဝၢင်းႁဵဝ်ႇ မွင်ၼႃႈၸၢႆးၽူႈၵူၼ်းလီ ယႃႇပေပွႆႇပၼ် ၸဝ်ႈမႄႈယိင်း လႆႈတူၵ်းၶီၼႃႈပီႈၼႃႈၼေႃႈ။ သင်ဝႃႈလွင်ႈတၢင်းႁၵ်ႉၼႆႉ သင်ဝႃႈပီႈၵဝ်ၶဝ်ပဵၼ်ၵူၼ်းၽၢၼ် ၼွင်ႉတေၸွႆႈဢဝ်သဵင်လီသဵင်ဝၢၼ် ၸွႆႈၸဵမ်ၼႃႈၵၢၼ်သေသေ ၼွင်ႉတေပဵၼ်ၼႃႈၼၢင်းဢေႇ ၼၢင်းႁၵ်ႉပီႈဢမ်ႇပွႆႇပၼ်ႁႂ်ႈၸၢႆးလႆႈတူၵ်းၶီ ဢမ်ႇပွႆႇပၼ်ႁႂ်ႈၸၢႆးလႆႈတူၵ်းၶီ။ သင်ဝႃႈထူပ်းလွင်ႈသုၵ်ႉလွင်ႈတုၵ်ႉ လွင်ႈတုၵ်ႉလွင်ႈသိူဝ်းၵေႃႈပႃး ၽွမ်ႉၵၼ်ၼႃႇဝူၼ်ႉ ႁႂ်ႈပေႃးပူၼ်ႉ ၸွႆႈဢၼ်ၼႆႉၼေႃႈ ႁဝ်းယူႇႁိမ်းၶၢင်ႈသူၸၢႆး။ သင်ဝႃႈပီႈၵဝ်လႆႈယၢပ်ႇ ၼွင်ႉတေၸွႆႈႁပ်ႉ ယုၵ်ႉဢဝ်လိူတ်ႈၸႃႇ တီႈတႆးၼႆႉယႂ်ႇၶိုၼ်ႈ ပဵင်းၽႃႉၶႃႈ ပီႈၸဝ်ႈၼေႃႈ မွၵ်ႇသၢႆၼၢႆး ၶႃႈသၢႆၼၢႆး။ ဝၢႆးၼႆႉမႃး ႁႂ်ႈႁႃလႆႈသဝ်းယူႇ ပၢၼ်ထဝ်ႈၼင်ႇၼိူဝ်ပေႃးႁူႉ ပၢၼ်ပူႇၼၢႆး ဝႃႈၼႆၵေႃႈ ဢၼ်သွၼ်ႉၼွၼ်းဢွမ်ႇ ဢၢႆဝႃႈႁဝ်းသူ ဢၢႆဝႃႈႁဝ်းသူ တီႈၵႃႈၼႃႇ။ ဢဝ်ၶႃႈ ယိၼ်းၸူမ်းတီႈၼႆႈၶႃႈၼေႃႈ။ ၵမ်းၼႆႉ ၶႃႈၶဝ် ပုၵ်ႈၼိုင်ႈ ယဝ်ႉတူၺ်းၼိုင်ႈ ၵမ်းၼႆႉ ပဵၼ်ၵမ်းထႅင်ႈၼိုင်ႈပုၵ်ႈၼႆၶႃႈ ႁူဝ်ၸႂ်ၼၢင်းယိင်းၼႆၶႃႈၼေႃႈ။ ဢေႃႈၶႃႈ ၵေႃႉဢၼ်မီးမေးယဝ်ႉၼႆၵေႃႈ တႆးၵေႃႉႁဝ်းလၢတ်ႈမႃးၼႆၶႃႈ။ ၸိုဝ်ႈႁွင်ႉဝႃႈႁိုဝ်ၶႃႈၼႆ ၶႃႈပေႃးလိုမ်းၵႂႃႇယဝ်ႉၼႆၶႃႈ။ မီးၽူဝ်ယူႇသမ်ႉၵႂႃႇ ၽူဝ်ႁဝ်းၼၼ်ႉသမ်ႉၵႂႃႇဢုပ်ႇထႅင်ႈသၢဝ်ၼႆၶႃႈၼေႃႈ။ ၵႂႃႇလၢတ်ႈဝႃႈ ၶဝ်ၵေႃႈႁၵ်ႉၼႆၶႃႈ။ သၢဝ်သၢဝ်ၵေႃႈႁၢမ်ႈႁၵ်ႉၶဝ်ၼႆၶႃႈ။ ဢၼ်ၼႆႉၵေႃႈ လွင်ႈတၢင်းႁၵ်ႉၼႆႉ ဢမ်ႇႁၢမ်ႈၵၼ်လႆႈၼေႃႈ။ တေထိုဝ်ၵေႃႈဢမ်ႇႁူႉၼႆၶႃႈ။ ပၼ်ႁႅင်းယူႇၶႃႈ ယူႇတၢင်းမိူင်းလႂ် လီထွမ်ႇတီႈၶႃႈၼႆၶႃႈၼေႃႈ။ ဢေႃႈၶႃႈ ၼၢင်းသၢမ်ပွႆး ယိၼ်းလီယိၼ်းၸူမ်းၶႃႈ။ ၼႂ်းၼႆႉ ႁၵ်ႉတေႃႇႁၢင်ႈ ႁၢင်ႈတေႃႇႁၢင်ႈ ဢိင်ပိုင်ႈ ဢဝ်ၼမ်ႉၸႂ်ၽူႈလီသိူဝ်းၶိူဝ်း လုၵ်ႈတႆးၼင်ႇၵၼ် ႁူႉၸၵ်းၵၼ်လႄႈသူ။ ပိူၼ်ႈဝႃႈလိၼ်သႂ် ပိူၼ်ႈဝႃႈလိၼ်သႂ် ပိုၼ်းမိူင်းၼႆႉၼႃႇ တၢၼ်ႇၵႆၵေႃႈပႆတၢၼ်ႇ တႆးတေႃႇတႆးႁၵ်ႉပႅင်းၵၼ်ႁွင်ႇ။ ဢၼ်ၼႆႉ ဢၼ်ၼႆႉ ဢေႃႈ ႁၵ်ႉၵၼ်ၼႃႇ တေမီးတီႈတႆး တေႁဵတ်းသၢင်ႈပဵၼ်မႃး မီးတီႈတႆး တေႁဵတ်းသၢင်ႈပဵၼ်ၼႃႇမႃး။ ပီႈၼွင်ႉတႆးၼႃႇ ႁၵ်ႉၼႆႉ တိုၼ်းယၢပ်ႇ တီႈယၢပ်ႇဝႃႈ ဢဝ်ဝႆႉမီးၵႃႈၶၼ် ၶိုၼ်ႈႁႅင်းယႂ်ႇသူလႄႈႁဝ်းႁႃး။ မႃးၶဝ်ႈပဵၼ်ၸၢတ်ႈၵွၼ်ႇၼႆႉ ပီႈပႅတ်ႈယၢမ်းၶိင်ႇ သုမ်းသဵင်ႈၸဵဝ်းပွင်ႇ ၸႂ်ၸွႆႈႁႅင်းႁၵ်ႉပႅင်းၵၼ်ၼႃႇၼေႃႈ။ ပီၼႆႉၵေႃႈဢမ်ႇပႆ ႁဝ်းၶူၼ်းပဵင်းယူႇ သင်ထၢင်ႇလႄႈၵူၼ်းႁဝ်း လွၼ်ႉၼႃႈမူၼ်ႈယၢဝ်း ႁႂ်ႈပႆသမ်ႉၵႂႃႇၶိုၼ်ႈယႂ်ႇမႂ်ႇ ပဵၼ်ၸိူဝ်ႉၶိူဝ်းၽူႈၵွၼ်ႇလီ ပဵၼ်ၸိူဝ်ႉၶိူဝ်းၽူႈၵွၼ်ႇလီ ယဝ်ႉၼေႃႈ ယဝ်ႉၼေႃႈ။ ဢေႃႈၶႃႈ ၼႆၶႃႈၼေႃႈ ပီႈၼွင်ႉၶႃႈ မႃးပၼ်ဢဵၼ်ႁႅင်း မႃးပၼ်ဢဵၼ်ႁႅင်း ပီႈၼွင်ႉၵေႃႈ ၶႃႈၵေႃႈ ၵႆႉဢွၵ်ႇလၢႆႉသူတ်းၵႂႃႇၶႃႈၼေႃႈ ၼႆၶႃႈ။ ၵူၺ်းၵႃႈ ပေႃးႁဝ်းၶႃႈ ဢမ်ႇဢွၵ်ႇၼႄၵၼ်ၼႆ ၵူဝ်လႆႈၶီႈၶီႈငဝ်ငဝ် ၼင်ႇႁိုဝ် ၼၢင်းယိင်းတႆးလႄႈ ၽူႈၸၢႆးတႆးႁဝ်းၶႃႈ ပေႃးတေႁၵ်ႉၵၼ်ၼမ်ၼမ်ၼၼ်ႉ ၼႆၶႃႈၼေႃႈ။ ယွၼ်ႉၵႂၢမ်းသေ ၵူၺ်းၶႃႈလူး ၼႆၶႃႈၼေႃႈ။ ၸႂ်ထိုင်ႁိူၼ်း ၼႆၶႃႈၼေႃႈ။ ဢေႃႈၶႃႈ ၸႂ်ထိုင်ႁိူၼ်း လွႆးလွႆးၶႃႈၼေႃႈ။ ၸဝ်ႈႁွၼ်းတယေႃးႁဝ်းၶႃႈ ၵိၼ်ၼမ်ႉသႃႇယႃႈယိုဝ်း ၼႆၶႃႈၼေႃႈ။ ၵမ်းၼႆႉ ၶႃႈၶဝ်သမ်ႉတေမႃးၽၢၵ်ႇတွၼ်ႈပၼ် သင်ဝႃႈ ၸူးႁၵ်ႉဢွၼ်ႇႁဝ်းၼၼ်ႉ ႁၵ်ႉ လႆႈလၢတ်ႈၵႂၢမ်းႁၵ်ႉယဝ်ႉဝႃႈ တေႁူမ်ႈၸၢတ်ႈပၢၼ်ၼႆ ၶႅၼ်းတေႃႈ ယႃႇပေဝွၵ်ႈပႅတ်ႈ ၽူင်းၵၼ် ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်တႆးၵေႃႉႁဝ်းၶႃႈ တၢင်းမိူင်းထႆး ပေႃးဝႃႈ ပီႈၼၢင်းႁဝ်းၶႃႈ ဢွၵ်ႇလၢႆႉသူတ်းၼႆ သူင်ႇႁူဝ်ၸႂ်လၢတ်ႈပၼ်ၵေႃႉႁၵ်ႉၶႃႈ ဢိတ်းၼိုင်ႈ ၼႆၶႃႈၼေႃႈ။ ႁူဝ်ၸႂ်တၢင်းႁၵ်ႉၼႆႉ ပေႃးႁဝ်းၶႃႈ